ဢေႃႈၶႃႈ တွင်ႈတၢင်းမႂ်ႇသုင်ၶႃႈ။ မိူဝ်ႈၼႆႉၵေႃႈၶႃႈ တေမႃး မေႇၼူး သပႃႇၵႅတ်ႉတီႇ ၶႃႇပူဝ်ႇၼႃႇရႃႇ ၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ မႃးတူမ်ႈသဵၼ်ႈမၼ်း ပႂ်ႉထႃႈၵွၼ်ႇၶႃႈၼႃႈ။ ၼႂ်းလဝၢင်ႇတူမ်ႈသဵၼ်ႈၵေႃႈ ႁဝ်းၵေႃႈမႃးၶူဝ်ႈမူႁဝ်း မူသၢမ်ၸၼ်ႉၶႃႈၼေႃႈ။ ဢၼ်ၼႆႉပဵၼ်မူသူတ်းသူတ်းၶႃႈၼေႃႈ။ သူၼ်ႇမၢၵ်ႈၵမ်ႈၼမ်တႄႉ ပိူၼ်ႈတေၸႂ်ႉပေႇၶွၼ်ႇၶႃႈၼေႃႈ။ ပေႇၶွၼ်ႇ တေၶဵမ်းၶဵမ်းၼွႆႇၼေႃႈ။ ဢၼ်ၼႆႉၵေႃႈ တေပဵၼ်သွတ်ႉၶွင် သပႃႇၵႅတ်ႉတီႇ ၶႃႇပူဝ်ႇၼႃႇရႃႇ ၼႆၶႃႈၼႃႈ။ ဢၼ်ၼႆႉ ႁဝ်းတေမႃးသႂ်ႇသင်လၢႆလၢႆၼႆ တေမီးၶႆႇသွင်ၾွင်း ၶႆႇသွင်ၵႅၼ်ႇ ၶႆႇသွင်လုၵ်ႈၶႃႈၼေႃႈ။ လႄႈၵေႃႈ ၽႃႇမီႇသၢၼ်ႇၶျိတ်ႉ ၵိူဝ် ၽိတ်ႉထႆး ရူဝ်ႇတီႇၶႃႈၼႃႈၼေႃႈ။ ႁဝ်းၵေႃႈမႃးသႂ်ႇ ၶုၵ်ႉၶိင်းၶရိမ်းၼႆႉ ႁဝ်းၵေႃႈမႃးတီ မႃးတဝ်ႇ ႁႂ်ႈမၼ်းတႅၵ်ႇ ႁႂ်ႈမၼ်းယၢႆႈ ႁႂ်ႈမၼ်းၶဝ်ႈၵၼ်ၶႃႈၼႃႈ။ ဢၼ်ၼႆႉပဵၼ်လၢႆးပုင်ရူတ်ႉ လၢႆးပုင်သွတ်ႉမၼ်း လၢႆးသႂ်ႇသွတ်ႉမၼ်း သႂ်ႇလၢႆလၢႆၶႃႈၼႃႈၼေႃႈ။ မေႇၼူးဢၼ်ၼႆႉ ဢၼ်ၼႆႉ ၶုၵ်ႉၶိင်းၶရိမ်းၼႆၶႃႈၼႃႈ။ မေႇၼူးဢၼ်ၼႆႉၵေႃႈ တေပဵၼ်မေႇၼူးဢၼ်ၸိုဝ်ႈသဵင်လင် ဢၼ်ၸိုဝ်ႈယႂ်ႇ ဢၼ်ၸိုဝ်ႈသဵင်ယႂ်ႇၼႂ်းမိူင်းဢီႇတလီႇၶႃႈၼေႃႈ။ မေႇၼူးၼႆႉ တေမႃးၸၢၵ်ႇမိူင်းဢီႇတလီႇၶႃႈၼႃႈ။ ၼႂ်းၵမ်ႈပႃႈၼမ် ၼႂ်းမိူင်းတၢင်းဝၼ်းတူၵ်းၶဝ်ၼႆႉ ပေႃးၶဝ်ႈလၢၼ်ႉဢႃႁၢၼ်တၢင်းဝၼ်းတူၵ်းၶဝ်ၼႆႉ တေမီးၵိူပ်ႇၵၼ်ၵူႈလၢၼ်ႉၶႃႈၼႃႈ။ သပႃႇၵႅတ်ႉတီႇ ၶႃႇပူဝ်ႇၼႃႇရႃႇၼႆႉ ပေႃးၽႂ်ၶႂ်ႈၵိၼ်ၼႆၵေႃႈ သႃႇမၢတ်ႈႁဵတ်းၵိၼ်တူၺ်းသုတ်ႇၼႆႉ ႁဵတ်းၵိၼ်တီႈႁိူၼ်းလႆႈၶႃႈ။ ပေႃးမူႁဝ်းလႆႈယဝ်ႉၼႆ ၵမ်းၼႆႉႁဝ်းၵေႃႈ မႃးၽိူမ်ႉ ထႅၵ်ႉၶျႃႇ မႃးၽိူမ်ႉၶႂၢမ်းႁွမ်မၼ်းၶႃႈၼေႃႈ။ မႃးသႂ်ႇၵထဵမ်းၼႆႉ သႂ်ႇႁွမ်ၶၢဝ်ၼႆႉၶႃႈၼေႃႈ။ ဢၼ်ၼႆႉ ဢၼ်ၵႃႇလိၵ်ႉၼႆႉၶႃႈၼေႃႈ။ ဢဝ်မႃးသႂ်ႇ ႁဵတ်းႁႂ်ႈမၼ်းမီး ထႅၵ်ႉၶျႃႇ ႁႂ်ႈမၼ်းႁွမ် ႁႂ်ႈမၼ်းမီးၵိၼ်ႇၶိုၼ်ႈမႃးၼႆႉၶႃႈၼေႃႈ။ ပေႃးဝႃႈ မူႁဝ်းလႆႈယဝ်ႉ ႁွမ်ႁဝ်းလႆႈယဝ်ႉ သုၵ်းယဝ်ႉၼႆၵေႃႈ ႁဝ်းၵေႃႈမႃးသႂ်ႇသဵၼ်ႈသပႃႇၵႅတ်ႉတီႇ ႁဝ်းတူမ်ႈဝႆႉမိူဝ်ႈၵႆႈ သူတ်းသူတ်းရွၼ်းရွၼ်းၼၼ်ႉၶႃႈၼႃႈ။ ဢၼ်ၼႆႉတေပဵၼ်လၢႆးႁဵတ်းမၼ်းၶႃႈ။ ပေႃးၶႂ်ႈၵဵပ်းၵိၼ်ၵေႃႈ တူၺ်းလၢႆးၼႆႉ တူၺ်းသုတ်ႇၼႆႉ ႁဵတ်းၵိၼ်တီႈႁွင်ႈတီႈႁိူၼ်းလႆႈၶႃႈၼႃႈ။ ၼၼ်ႉၵေႃႈ တူၺ်းၼႂ်း ယူႇထုပ်ႉ သိုၵ်းသႃႇမႃးႁဵတ်းၵေႃႈလႆႈၶႃႈ။ လၢႆးမၼ်းၵေႃႈ ၶၢႆႉၶၢႆႉၵၼ်ၵူၺ်းၶႃႈ ဢမ်ႇပိူင်ႈၵၼ် ဢမ်ႇတႅၵ်ႇတၢင်ႇၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မေႇၼူးလင်ၶွင်မိူင်းဢီႇတလီႇၶႃႈၼႃႈၼေႃႈ။ ဢၼ်ၼႆႉႁဝ်းၵေႃႈသႂ်ႇသွတ်ႉ သႂ်ႇၶျိတ်ႉ တီႈႁဝ်းတီဝႆႉ ဢၼ်ႁဝ်းၵူၼ်းႁႂ်ႈၶဝ်ႈၵၼ်ဝႆႉမိူဝ်ႈၵႆႈၼၼ်ႉၶႃႈၼႃႈ။ မႃးၽတ်းၵမ်းၵေႃႈလႆႈၶႃႈၼႃႈ။ မႃးၶူဝ်ႈၵမ်း မႃးၽတ်းၵမ်းၼိုင်ႈဝႆႉၵေႃႈလႆႈၶႃႈ။ ဢဝ်လႆႈၵေႃႈ တဵမ်သႂ်ႇၸၢၼ်ၼၼ်ႉၶႃႈ။ ၼႃႈတႃမၼ်းၵေႃႈတေပမၢၼ်ၼႆႉၶႃႈၼေႃႈ။ ရူတ်ႉၶျၢတ်ႈမၼ်းၵေႃႈတေ ၶရီးမီး ၶရီးမီးၼွႆႉၼိုင်ႈၼၼ်ႉ ၵေႃႈႁွမ်ဝၢၼ်လီယူႇၶႃႈ။ ႁဝ်းၵေႃႈမႃးတူပ်းထၢႆႉလူၺ်ႈ ၽႃႇမီႇသၢၼ်ႇၶျိတ်ႉ လႄႈ ၽႃႇသလေႇ ဢွၼ်ႇထွပ်ႉ ၼႆၶႃႈၼႃႈ။ ဢေႃႈၶႃႈ ပေႃးဝႃႈၽႂ်လႆႈၽၢၼ်ႇမႃးႁၼ်မႅၼ်ႈဝီႇတီႇဢူဝ်ႇၶႃႈၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉတၢင်းၶျွင်ႈၶႃႈ တၢင်းၽဵတ်ႉၶႃႈ မိူင်းသႅင်ဝလွၵ်ႉ လႄႈတၢင်းယူႇထုပ်ႉၶႃႈ မိူင်းသႅင်ဝလွၵ်ႉၶႃႈၼႃႈ။ ပိူဝ်ႈပဵၼ်တၢင်းႁႅင်းၸႂ်ၶႃႈ တေလႆႈၵုင်ႇသၢင်ႈဝီႇတီႇဢူဝ်ႇမႃးမႂ်ႇမႂ်ႇ တႃႇႁႂ်ႈပီႈၼွင်ႉလႆႈႁပ်ႉႁူႉႁပ်ႉၸူမ်း လႆႈလူလႆႈတူၺ်းၵၼ် မႃးသျႄးပၼ် ဢၢႆႇတီႇယႃႇမႂ်ႇမႂ်ႇၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၼႃႈတႃ သပႃႇၵႅတ်ႉတီႇ ၶႃႇပူဝ်ႇၼႃႇရႃႇ ၼႆၶႃႈ။